မႂ်ႇသုင်ၶႃႈ မိူဝ်ႈၼႆႉၶႃႈၼႆႉၵေႃႈ မီးၶၢဝ်းယၢမ်းတႃႇတေလႆႈမႃးလဵၼ်ႈမႃးလႄႇၼေႃႈ ၼမ်ႉပၢင်ႇလၢႆႇၼေႃႈ။ မိူဝ်ႈၼႆႉၶႃႈၼႆႉၵေႃႈ တေဢွၼ်ႁဝ်း ဢူၺ်းၵေႃႉဢူၺ်းသဵင်ႈၼႃႇ ပီႈၼွင်ႉပွင်ပၢႆၼေႃႈ မႃးလႄႇတူၺ်း ၼမ်ႉထလေးၼေႃႈ တီႈႁၢတ်ႇၼမ်ႉသႂ် ၸင်ႇဝတ်ႉၶျူၼ်းပူႇရီႇ ဝႃႈၼႆၶႃႈ။ လဵဝ်ၼႆႉၼႆႉၵေႃႈ ႁဝ်းၶႃႈမႃးဝႆႉတီႈလၢၼ်ႉၸွတ်ႇလူတ်ႉၼေႃႈ တဵမ်ၽွမ်ႉတႃႇတေၶိုၼ်ႈလူတ်ႉသွင်ထႅဝ် ၵႂႃႇလူင်းတီႈႁၢတ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇပၼ်ဢဝ်လူတ်ႉၶဝ်ႈၵႂႃႇၸွတ်ႇတၢင်းၼႂ်းပုၼ်ႉၶႃႈၼႃႇ၊ တေလႆႈၼင်ႈလူတ်ႉသွင်ထႅဝ် ဢၼ်တီႈပိူၼ်ႈတေဢဝ်မႃးႁပ်ႉဝႆႉၶႃႈၼႃႇ၊ ဢမ်ႇလႆႈသဵင်ႈၵႃႈၶၼ်ထႅင်ႈဢဝ်ဢႃႈ။ ဢၼ်ၼႆႉၵေႃႈ တေမီးတင်းမႄႈထဝ်ႈ ယဝ်ႉၵေႃႈၶႃႈ ယဝ်ႉၵေႃႈ ၵူၼ်းယိင်း ယဝ်ႉၵေႃႈ လုၵ်ႈမၢဝ်ႇၼေႃႈ သွင်ၵေႃႉ သီႇၵေႃႉ ထဝ်ႈလၢၼ် ပေႃႈမႄႈလုၵ်ႈၼေႃႈ။ ဢၼ်ၼႆႉၵေႃႈ တဵမ်တူဝ်ဢွၵ်ႇၵႂႃႇၶႃႈၼႃႇ မိူဝ်ႈလဵဝ်ၼႆႉ။ ဢၼ်ၼႆႉၵေႃႈ တေထိုင်တီႈၼႃႈႁၢတ်ႇယဝ်ႉၶႃႈၼႃႇ၊ တေပဵၼ်လၢၼ်ႉသၼၢမ်ယႃႈ ယဝ်ႉၵေႃႈ ပိူၼ်ႈဢဝ် ပဵၼ်ဝႆႉတႃႇၵူၼ်းတႃႇတေမႃးထၢႆႇႁုပ်ႈၼေႃႈ ၵၢင်တဵၼ်ႉ ပဵၼ်တီႈၼင်ႈလဵၼ်ႈၵေႃႈလႆႈယူႇမိူၼ်ၵၼ်ၶႃႈၼႃႇ။ မိူၼ်ၵၼ်ပႆလႄႇတူၺ်း ယဝ်ႉၵေႃႈ ၵမ်းတေတူၺ်းတီႈၼႃႈ ဝႄႉထၢႆႇႁုပ်ႈႁႂ်ႈၵမ်းၼိုင်ႈၶႃႈၼႃႇ။ ၼႆႉၵေႃႈပဵၼ်လၢၼ်ႉၵႃႉၶွင်ၼႃႈႁၢတ်ႇၶႃႈၼေႃႈ။ တႃႇတေလူင်းလဵၼ်ႈၼမ်ႉၼႆႉၵေႃႈ ႁဝ်းတေလႆႈတိတ်းတေႃႇပရသၢၼ်ၸဝ်ႈၼႃႈတီႈၶႃႈၼႃႇ။ ၼႆႉပဵၼ်သၼၢမ်ယႃႈၼေႃႈ ၼႃႈႁၢတ်ႇ တီႈထၢႆႇႁုပ်ႈၼေႃႈ။ ၽႂ်ၶႂ်ႈမႃးလဵၼ်ႈမႃးလႄႇ ၶႂ်ႈထၢႆႇႁုပ်ႈဢွၼ်တၢင်းၼႆၵေႃႈ မႃးၶျႅၵ်ႉဢိၼ်း လႄႈၵေႃႈ ထၢႆႇႁုပ်ႈၵပ်းၶိူင်ႈမိၼ်ၵဝ်ႇၶႃႈၼႃႇ။ ဢၼ်ၼႆႉၵေႃႈ မႆႈလႆႈႁၼ်ဢဝ်ၼႃႇ ၼမ်ႉပၢင်ႇလၢႆႇ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်မေႇသႃႇယူၼ်း 2568 ဢမ်ႇၸႂ်ႈဢေႃႈ ဝၼ်းထီႉ 2 ဢေႃႈ ၵူၺ်းလိုမ်းပေႃးလၢမ်းဢဝ်ၼႆၼႃႇ။ ဢူဝ်ႈလူဝ်း လႆႈမႃးႁၼ်ၼမ်ႉပၢင်ႇလၢႆႇၵေႃႈ မႆႈလႆႈသႂ်သႅင်လႅင်းၼႆႉၼႃႇ တႄႉၵူၺ်းၼႃႇ ႁၢတ်ႇၼမ်ႉသႂ်ဝႃႈၼႆၼႃႇ။ တီႈလဵၼ်ႈၼမ်ႉၼႆႉၵေႃႈ ၶႅမ်ႉၼႃႇ လူမ်းၵေႃႈထူဝ်းလီၼႃႇ။ ဢၼ်ၼႆႉ သွင်ၵေႃႉမႄႈလုၵ်ႈၶဝ်ၼႆႉၵေႃႈ ပေႃးမႃးထိုင်ယဝ်ႉၼႆႉၵေႃႈ ဢွၼ်ၵၼ်ထၢႆႇႁုပ်ႈၵမ်းလဵဝ်ယဝ်ႉ။ ၸႂ်ႈဝႃႈ တေလႆႈမႃးႁႃၵၼ်ငၢႆႈငၢႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၼႆႉ မၼ်းယူႇၵႆၼေႃႈ၊ ႁဝ်းယူႇတၢင်းၸင်ႇဝတ်ႉမႄႈႁွင်ႈသွၼ်ၼေႃႈ၊ တႃႇတေလႆႈမႃးလဵၼ်ႈမႃးလႄႇၼမ်ႉထလေးၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼႃႇ။ မၢင်ၵမ်းၵမ်း တေမႃးၼႆႉၵေႃႈ သိုၵ်းၵူႈယၢမ်း ၵွပ်ႈပိူဝ်ႈဝႃႈ ႁဵတ်းႁိုဝ် ၽႅၼ်ႇလိၼ်ဝႆၶႃႈၼႃႇ။ ၵူၺ်းၼႃႇ ဢမ်ႇၸႂ်ႈႁိုဝ် လႆႈဝၢင်းၽႅၼ်ဢဝ်ၼႃႇ ၵႃႈလႆႈတႄႉလႆႈမႃးၼႆၵေႃႈမႆႈ။ မႃးထိုင်ယဝ်ႉၼႆၵေႃႈ လႅတ်ႇၵေႃႈမႆႈၼႃႇၼေႃႈ၊ လႅတ်ႇမႆႈဢဝ် ၼႃႈၶေႃးယၢင် ယိုၵ်းယိုၵ်းယၵ်းယၵ်းၵၼ်ၼႆႉ။ ၵူၺ်းၼႃႇ ဢမ်ႇၸႂ်ႈႁိုဝ် ၵႃႈလႆႈလႄႇ ပဵၼ်ႁၢတ်ႇၼမ်ႉသႂ်ၶႃႈၼႃႇ။ မၢင်ၵေႃႉ မၼ်းတေဝႃႈ မၼ်းယူႇၵႃႈလႂ်ၼႆ ႁၢတ်ႇၼမ်ႉသႂ်ဢၼ်ဝႃႈၼႆႉ မၼ်းယူႇၼႂ်းပိုၼ်ႉတီႈၵၢၼ်တူလႄၶွင်ၵွင်တပ်ႉရိူဝ်းၶႃႈၼေႃႈ။ ၼႆႉ သွင်ၵေႃႉမႄႈထဝ်ႈ လၢၼ်ထဝ်ႈၵပ်းသွင်ၵေႃႉ ဢွၼ်ၵၼ်ၵႂႃႇထၢႆႇႁုပ်ႈၼႃႈႁၢတ်ႇ။ ၵူၼ်းလဵၼ်ႈၵူၼ်းလႄႇၼႆႉၵေႃႈ ဢမ်ႇငၢႆႈငၢႆႈၵေႃႈၵူၺ်းၼႃႇ၊ ၵူၺ်းၼႃႇ မၼ်းၼမ်တၢၼ်ႇႁၢတ်ႇပၢင်သႅၼ်ၶႃႈၼႃႇ။ ၵႃႈၼႆႉၼႆႉ ၶႅမ်ႉ ၼမ်ႉတႄႉ သႂ်လီၵျႃႉၼႃႇ၊ ၽႂ်ၶႂ်ႈလဵၼ်ႈၶႂ်ႈလႄႇၼႆတႄႉ တဵမ်တီႈလီၼႃႇၼႆၼၼ်ႉၼႆႉ။ ၼမ်ႉၶိုၼ်ႈထလေးၼႆႉၵေႃႈ ဢမ်ႇပေႃးႁႅင်းၶႃႈဢိူဝ်ႈၼေႃႈ၊ လုၵ်ႈဢွၼ်ႇလဵၵ်ႉလုၵ်ႈယိင်းၵေႃႈၼႆႉ လဵၼ်ႈလႆႈ။ တီႈႁၼ်ဝႃႈ လုၵ်ႈဢွၼ်ႇၼႆႉၵေႃႈ မႃးၸွမ်းပေႃႈၸွမ်းမႄႈၼႃႇ ဢွၼ်ၵၼ်လဵၼ်ႈၼမ်ႉလဵၼ်ႈသင်ၵၼ် ပဵၼ်တီႈမူၼ်ႈတီႈၵျေႃႇဝႃႈၼႆၵႂႃႇ။ သွင်ၵေႃႉထဝ်ႈလၢၼ်ၼႆႉၵေႃႈ မႃးပႃးတင်းၼႃႈၵၢၵ်ႇႁိုဝ်ၼၼ်ႉ တေမႃးထွင်ႇတူၺ်းဝႃႈ ၸွင်ႇတေၶႅမ်ႉၼႆဝႃႈၼႆ မႃးဝႄႉသိုဝ်ႉတီႈၵဵင်းမႆႇၼႆ လီဢမ်ႇလီဢမ်ႇႁူႉ။ မိူဝ်ႈပီၵၢႆမႃးၼႆႉ ဢမ်ႇလူင်းၼမ်ႉႁႂ်ႈၵမ်းဝႃႈၼႆ။ လူဝ်ႇ ၼမ်ႉႁႂ်ႈတႄႉသႂ်လီၼႃႇ ၼႆၼၼ်ႉၼႆႉ။ ယဝ်ႉၵေႃႈ ၼၼ်ႉၼၼ်ႉ လႆႈမႃးၺႃးၵၼ်ၼေႃႈ ၼိုင်ႈပီၼိုင်ႈပွၵ်ႈ။ မၢင်ၵေႃႉၵေႃႈ မၢင်ပီပီၵေႃႈ ဢမ်ႇလႆႈမႃးၼေႃႈ။ ဝႃႈမၼ်းလႆႈၸႂ်ႉထုၼ်းသုင်ဝႆႉၵွၼ်ႇၼႆႉ တႃႇလႆႈမႃးလဵၼ်ႈမႃးလႄႇၼမ်ႉထလေးၼႆႉၼႃႇ မၼ်းဢမ်ႇငၢႆႈ။ တၢင်းပုၼ်ႉၵေႃႈၼႆႉဝႃႈ ပေႃးဝႃႈထလေးၼႆႉၵေႃႈ တေမီးၼမ်ႉ ထလေးၵေႃႈမီးၶျၢႆးႁၢတ်ႇ လႄႈၵေႃႈတူၼ်ႈမႆႉပႅၵ်ႇၼေႃႈ။ လုၵ်ႈဢွၼ်ႇၼႆႉၵေႃႈဝႃႈ ဢွၼ်ၵၼ်လဵၼ်ႈၸွမ်းၶျၢႆးႁၢတ်ႇၼၼ်ႉ လဵၼ်ႈၵွင်ၶျၢႆး ၼမ်ႉသႂ်လီၼႃႇ ၵႃႈၼႆႉတႄႉ ဢမ်ႇလူဝ်ႇၵူဝ်ၼမ်ႉလမ်ၼမ်ႉဢူၼ်ႈၼၼ်ႉၼေႃႈ။ ၼၢင်းဝႃႈ ၼမ်ႉထလေးပီၼႆႉၼႆႉ ဢမ်ႇပေႃးၶႅမ်ႉ ယွၼ်ႉၽႅၼ်ႇလိၼ်ဝႆ ဢိုမ်ႇ ႁူႉၼႃႇ။ ပီၵၢႆၼၢင်းဝႃႈ မၼ်းၵျႃႉလိူဝ်ၼႆႉဝႄႈ သႂ်လိူဝ်ၼႆႉဝႄႈ ဢၢပ်ႈတေပဵၼ်ယွၼ်ႉၽႅၼ်ႇလိၼ်ဝႆ ဢိုမ်ႇ ႁူႉ ႁဵတ်းႁႂ်ႈၼမ်ႉဢူၼ်ႈၼႆႉ။ ၵမ်းၼႆႉၵေႃႈ သွင်ၵေႃႉမႄႈထဝ်ႈၵေႃႈ လူင်းၼမ်ႉဢဝ်ၼေႃႈ။ ၶၢဝ်းၼႆႉၵေႃႈ ပႆႇလႆႈလူင်းၵမ်းလဵဝ်ၼႃႇ။ မိူဝ်ႈၵႆႈမႃးၼႆႉ ၾူၼ်တူၵ်းႁႄႉၼႆႉ။ ၸႂ်ႈၶႃႈၼႃႇ ၼမ်ႉမၼ်းၶဝ်ၶႂ်ႈမႆႈဝႆႉတႄႉ ၵႃႈၼႆႉၼႆႉ။ လဵၼ်ႈတၢင်းၼွၵ်ႈ ႁိမ်းၶျၢႆးႁၢတ်ႇၼႆႉ ၶႂ်ႈမႆႈဢိတ်းၼႆႉ ပေႃးလူဝ်ႇႁႂ်ႈမၼ်းၵတ်းၼႆ လူဝ်ႇလႆႈၶဝ်ႈလဵၼ်ႈတၢင်းၼႂ်းဢိတ်း။ ၼီႈမူၼ်းၼီႈၵျေႃႇၶႃႈၼႃႇ။ ၵၢၼ်သိုဝ်ႉမႃးတီႈၵဵင်းမႆႇ 200 ပၢႆၵမ်းလဵဝ်ၼၼ်ႉ မၼ်းလီ သုမ်းငိုၼ်းလၢႆလၢႆဝႃႈ။ ၼႆႉၶႃႈၼႃႇ။ ၵမ်းၼႆႉၵေႃႈ ပႆလႄႇလဵပ်ႈလဵၼ်ႈတူၺ်းၸွမ်းၶျၢႆးႁၢတ်ႇၼေႃႈ။ ၵေႃႈ ႁၢတ်ႇတႄႉတႄႉၵေႃႈ ဢမ်ႇပေႃးၵႂၢင်ႈၵႃႈႁိုဝ်ၵေႃႈၼႃႇ၊ ဢမ်ႇၵႂၢင်ႈၵႃႈႁိုဝ်ၵေႃႈ ဢမ်ႇယွမ်းၶိုင်ႈၵီႇလူဝ်ႇၵေႃႈယူႇ။ တွမ်ၶေႃႈမုၼ်းဝႃႈတႄႉၼႃႇ 500 မဵတ်ႉ 600 မဵတ်ႉၼႆႉ ဢမ်ႇထိုင်ၶိုင်ႈ 1 ၵီႇလူဝ်ႇလီၵေႃႈ ၸမ်တေၶႂ်ႈၶမ်ႈမႃးဢိတ်းယဝ်ႉၼႃႇ။ ၵူၼ်းလဵၼ်ႈၵေႃႈ ၶႂ်ႈမဝ်ၵႂႃႇ မၢင်ၵႂႃႇၵေႃႈ မၢင်ၵေႃႉၵေႃႈ ဢွၼ်ၵၼ်မိူဝ်းယဝ်ႉၼႃႇ။ ၼၼ်ႉၼႃႇ မၢင်ၵေႃႉၵေႃႈ တိုၵ်ႉၸူမ်းသေလဵၼ်ႈယူႇ။ မႃးထိုင်ဢဝ် ၼၢၼ်းၼၢၼ်းလႆႈမႃးဢဝ်ၼႆၵေႃႈ ႁဝ်းၵေႃႈလဵၼ်ႈတဵမ်တီႈယဝ်ႉ။ ၸဝ်ႈဝႃႈ လႆႈမႃးႁႃၵၼ်ငၢႆႈငၢႆႈလူး။ ၸႂ်ႉထုၼ်းထၢမ်ၼႃႇ ထုၼ်းၼႃႇ။ လဵၼ်ႈႁေလႄႇႁေ ငၢႆႈငၢႆႈၼေႃႈ။ တၢင်းၼိူဝ်ႁဝ်းမီးယူႇ မဵဝ်းၼႆႉၼႃႇ ၼၼ်ႉၼႃႇ မိူဝ်ႈၼႆႉဝႃႈ ယၢင်ႇဝႃႈၼၼ်ႉၼႃႇ ၾူၼ်မၼ်းၶႂ်ႈတူၵ်းႁေ ၽႃႈၵေႃႈဝူတ်ႉႁေ တေမိူဝ်ႈၽုၵ်ႈတေပဵၼ်ႁိုဝ်ဢမ်ႇႁူႉ မႃးလႄႇၼမ်ႉထလေးတႄႉ ၾူၼ်မၼ်းတူၵ်းၼႆတႄႉ မၼ်းပေႃးၶႂ်ႈၶႅမ်ႉ ပေႃးၵႂႃႇလမ်ၼမ်ႉၼႆ မၼ်းတေဢမ်ႇႁၼ်ပႃႇၵႃႇရင်း ဢမ်ႇႁၼ်မၢၵ်ႇႁိၼ် ဢမ်ႇႁၼ်ပူဢၼ်ပၢၼ် တီႈယူႇၼႂ်းၼမ်ႉၼႃႇ။ ၼႆႉၵေႃႈပဵၼ်မႆႉပႅၵ်ႇၼေႃႈ။ မႆႉပႅၵ်ႇၼႆႉ မိူၼ်မႆႉပႅၵ်ႇတၢင်းႁဝ်းၵူၺ်းၼႃႇ။ မၼ်းၶႂ်ႈပဵၼ်ထႅင်ႈလၢႆးၼႆၼႆႉ ပိူၼ်ႈႁွင်ႉဝႃႈ သူၼ်ထလေးဝႃႈ။ ၼႆႉၶႃႈၼႃႇ။ လႃႈ ပလွင်ႈတီႈလဵၼ်ႈတီႈလႄႇၼႆႉ မၼ်းပေႃးဢေႇဢတ်းၼၼ်ႉၼႃႇ၊ ဢမ်ႇပေႃးသုၵ်ႉသၵ်ႉပဵင်း ဢၼ်ႁဝ်းၵႂႃႇလဵၼ်ႈၸွမ်းႁၢတ်ႇပၢင်းသႅၼ်ၼေႃႈ။ ဢၼ်ၼႆႉၵေႃႈ လဵၼ်ႈၼမ်ႉဢိမ်ႇဢူၵ်းဢိမ်ႇၸႂ် ဢွၼ်ၵၼ်ၶိုၼ်ႈမႃးလိုဝ်ႈႁႃၵိၼ်ၶဝ်ႈယူႇ။ တႂ်ႈႁူမ်ႈမႆႉႁူမ်ႈတွၵ်ႇ ႁူမ်ႈမႆႉပႅၵ်ႇဢၼ်ၼေႃႈ။ ဢွၼ်ၵၼ်မႃးသိုဝ်ႉ ၼႆႉတေမိူဝ်းၼႃႇၼႆႉ မႃးႁိုင်ၼႃႇဢေႃႈ။ လဵၼ်ႈၼမ်ႉလဵၼ်ႈၸူၼ်ပေႃးၵတ်းယဝ်ႉၼႃႇၼႆႉ။ ၼႆႉမီးဝၼ်းထီႉ 4 ဝၼ်းထီႉ 5 ယဝ်ႉၼႃႇ မၼ်းမီးယဝ်ႉ မီး 2 ဝၼ်းၼႃႇၼေႃႈ တႃႇတေမႃးလဵၼ်ႈၼႆႉ မီး 2 ဝၼ်းၵူၺ်း။ ဝၼ်းထီႉ 2 ဝၼ်းထီႉ 3 ဝႆႉ ၸႂ်ႉဝေးလႃးလိူၼ်ထၢင်မႃး 3 ဝၼ်းဝႃႈ။ ၽူမ်မႃးထိုင်ဢမ်ႇယူႇလႆႈ 2 ဝၼ်း ၵမ်းထႅင်ႈ 3 ဝၼ်း လူႉပဵၼ်ႇၶိုၼ်းၼေႃႈ။ ၼႆႉ မႃးထလေးၵေႃႈၼေႃႈ ႁၼ်တူၼ်ႈမၢၵ်ႇပၢဝ်ႉၼေႃႈ ႁၼ်ပၼ်းယႃးၵၢတ်ႇ ၵူၼ်းတီႈမႃးလဵၼ်ႈၸွမ်းႁၢတ်ႇၸွမ်းႁၢင်ႈၼႆႉၵေႃႈ မူၼ်ႈပျေႃႇၸႂ်ဝႆႉၵဝ်ႇၼႃႇ။ ဢေႃႈ ၼႆႉၵေႃႈ ပိူၼ်ႈဝႃႈ ဢွၼ်ၵၼ်ၽုၵ်ႇတူၼ်ႈမႆႉ ၼႆႉၵေႃႈ ၵမ်းပျၢၼ်ႇၼေႃႈၼႃႇ ဢွၼ်ၵၼ်တေမႃး တေၶိုၼ်ႈမိူဝ်းၼႃႇ ပိူၼ်ႈပိတ်း 5 မူင်းႁိုဝ် 6 မူင်းႁိုဝ် ၶႃႈဢမ်ႇၼႄႇၸႂ်ၼႃႇ။ ၵူၺ်းၼႃႇ ပေႃးပိူၼ်ႈပၼ်ၽၵ်းၵၼ်ၼၼ်ႉၶႃႈၼႃႇ မၼ်းမီးဝေးလႃးၶွင်ပိူၼ်ႈၼႃႇ မၼ်းၸၢင်ႈမိူၼ်ႁၢတ်ႇသႃႇထႃႇရၼ ၵေႃႈပေႃးဝႃႈ မၼ်းပဵၼ်ၽိုၼ်ႉတီႈၼႂ်းၵၢၼ်တူလႄးၶွင်ထႁၢၼ်လိူဝ်ၼေႃႈ။ ၵႃႈတီႈလႆႈမိူဝ်းၼႆႉၵေႃႈ မီးတင်းလၢၼ်ႉဢႃႁၢၼ်ၵေႃႈမီးၼႃႇ ၸိူင်ႉၼႆ ၶႃႈလိုမ်းလၢတ်ႈဝႃႈ တၢင်းလူင်းႁၢတ်ႇၵေႃႈ တေမီးလၢၼ်ႉဢႃႁၢၼ်မႃးပၼ်။ ဢူဝ်ႇၶေႇ ၼႆၶႃႈၼႃႇ ၶႃႈၼႆႉၵေႃႈ တေၵိုတ်းလိုဝ်ႈယင်ႉဝႆႉၵႃႈၼႆႉၵွၼ်ႇ။ ႁႂ်ႈလႆႈမီးတၢင်းမူၼ်ႈသိူဝ်းၸႂ်ၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။